မႂ်ႇသုင်ၶႃႈ။ ယိၼ်းၸူမ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ႁဝ်းသဵင်တႆးလွတ်ႈလႅဝ်း တင်းသဵင်ႈယူႇၼႆၶႃႈဢေႃႈ။ ဝၼ်းမိူဝ်ႈၼႆႉ ၶႃႈမီးၶၢဝ်ႇ KIA တင်း TNLA ယိပ်းၵွင်ႈၵၢင်ႇ ပႂ်ႉၵဵပ်းၶွၼ်ႇၵႃး ၼိူဝ်သဵၼ်ႈတၢင်းလူင် မူႇၸေႊ လႃႈသဵဝ်ႈလႄႈ PSLF TNLA တဵၵ်းတဵင်ၵဵပ်းသိုၵ်း ၼႂ်းဢိူင်ႇတေႃႉသၢင်ႇ ၵူၼ်းဝၢၼ်ႈလၢႆပၢႆ။ ၶႃႈမီးၶၢဝ်ႇသွင်ႁူဝ်ၼႆႉသေ တေမႃးတေႃႉတႆႇၼႄပီႈၼွင်ႉၵႂႃႇ ၼင်ႇၼႆၶႃႈ။ KIA တင်း TNLA ယိပ်းၵွင်ႈ ပႂ်ႉၵဵပ်းၶွၼ်ႇၵႃး ၼိူဝ်သဵၼ်ႈတၢင်းလူင် မူႇၸေႊ လႃႈသဵဝ်ႈ။ ၸုမ်းသိုၵ်းလွတ်ႈလႅဝ်းၸၢဝ်းၶိူဝ်း KIA လႄႈ ၸုမ်းသိုၵ်း TNLA ယိပ်းၵွင်ႈၵၢင်ႇ ၵဵပ်းၶွၼ်ႇၵူၼ်းမိူင်း ၸိူဝ်းၵႂႃႇမႃး ၼိူဝ်သဵၼ်ႈတၢင်းလူင် မူႇၸေႊ လႃႈသဵဝ်ႈ မိူင်းတႆးပွတ်းႁွင်ႇ တင်းၼမ်တင်းလၢႆၼႆယဝ်ႉ။ မိူဝ်ႈၼႆႉ ဝၼ်းထီႉ 15 ၸုၼ်ႇ 2026 ယၢမ်းပွတ်းၼႂ်ပူၼ်ႉမႃးၼၼ်ႉ ၸုမ်းသိုၵ်း KIA လႄႈ TNLA ႁူမ်ႈၵၼ် ႁႅင်းၵူၼ်းမီးမွၵ်ႈ 50 ၵေႃႉ ယိပ်းပႃးတင်းၵွင်ႈသေ တွၼ်းပႂ်ႉၵဵပ်းၶွၼ်ႇၵႃးၵူၼ်းမိူင်း တီႈႁိမ်းဝၢၼ်ႈၼမ်ႉဢုမ် မူႇၸေႊတီႈၼိုင်ႈ၊ တီႈႁိမ်းဝၢၼ်ႈႁၢင်ၵႆႇလႄႈ ႁိမ်းဝၢၼ်ႈသုမ်လူင် ဝဵင်းၵူတ်ႉၶၢႆ ထႅင်ႈတီႈၼိုင်ႈ မီးသွင်တီႈၼႆယဝ်ႉ။ ၵႃးတၢင်ႇၶွင် 22 မၢၵ်ႇၸိူဝ်း ၼိုင်ႈလမ်းလႂ် တေလႆႈသၢင်းၶွၼ်ႇ 300,000 ပျႃး၊ ၵႃးတၢင်ႇၵူၼ်း ဢႅၵ်ႉသပႅတ်ႉ ၼိုင်ႈလမ်းလႂ် 200,000 ပျႃး၊ ၵႃးတၢင်ႇၶွင် 12 မၢၵ်ႇ ၼိုင်ႈလမ်းလႂ် 100,000 ပျႃး၊ ၵႃးဢွၼ်ႇ ၼိုင်ႈလမ်းလႂ် 30,000 ပျႃး။ ၼွၵ်ႈသေၼၼ်ႉ သင်ဝႃႈၸဝ်ႈၵႃးယွၼ်းတွင်းပၢၼ်ႇ ႁႂ်ႈယွမ်းပၼ်ၵေႃႈ သမ်ႉယွမ်းပၼ်ယူႇဢိတ်းဢွတ်း ၼင်ႇၵဝ်ႇ ဝႃႈၼင်ႇၼႆ။ ၵႃးၵူၼ်းမိူင်း ၸိူဝ်းၵႂႃႇမႃး ၼိူဝ်သဵၼ်ႈတၢင်းလူင် မူႇၸေႊ လႃႈသဵဝ်ႈၵေႃႈ လႆႈၵိုတ်းယင်ႉၸွမ်း ၼိူဝ်သဵၼ်ႈတၢင်းဢွၵ်ႇမူႇၸေႊ တေၶဝ်ႈၵူတ်ႉၶၢႆၼၼ်ႉ သမ်ႉပေႃးတဵမ်လူင်ၵႂႃႇမူတ်း ဝႃႈၼင်ႇၼႆ။ လႆႈႁူႉဝႃႈ ဝႂ်တိုတ်းငိုၼ်းၶွၼ်ႇ ဢၼ်ပၼ်ၸဝ်ႈၵႃးၼၼ်ႉ ပဵၼ်လိၵ်ႈၸုမ်းသိုၵ်းလွတ်ႈလႅဝ်းၸၢဝ်းၶိူဝ်း ၶၢင်ဝႆႉၵူႈဝႂ်လႄႈ ၵူၼ်းမိူင်းၶဝ် ထတ်းသၢင်ဢွၵ်ႇလႆႈဝႃႈ ဢၼ်မႃးၵဵပ်းၶွၼ်ႇၼႆႉ လႅပ်ႈတေပဵၼ်တပ်ႉပွင်ၸူႉ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 29 ဢေႇပရႄႇ 2025 ပူၼ်ႉမႃး ဝၢႆးသိုၵ်းမၢၼ်ႈလႄႈ ၸုမ်းသိုၵ်း PSLF TNLA ပဵၼ်ပၢင်တိုၵ်းၵၼ် ပွတ်းမူႇၸေႊၼၼ်ႉၵေႃႈ ၸုမ်းသိုၵ်း PSLF TNLA မီးလွင်ႈတွၼ်းပႂ်ႉၵဵပ်းၶွၼ်ႇၵႃးၵူၼ်းမိူင်း တီႈၼိူဝ်သဵၼ်ႈတၢင်းမူႇၸေႊ ၵူတ်ႉၶၢႆ မိူၼ်ၵၼ်ၼႆယဝ်ႉ။ ပွၵ်ႈၼႆႉၵေႃႈ ဝၢႆးသေ ၸုမ်းသိုၵ်း PSLF TNLA ပိုတ်ႇၼႃႈသိုၵ်း တိုၵ်းယိုဝ်းတပ်ႉသိုၵ်းၸိုင်ႈတႆး RCSS SSA လႄႈ သိုပ်ႇပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈယဝ်ႉ သမ်ႉလႆႈငိၼ်းဝႃႈ သိုၵ်းမၢၼ်ႈတေဢဝ်ႁႅင်းသိုၵ်း ၽဵဝ်ႈမူၺ်ႉ PSLF TNLA ထႅင်ႈၵေႃႈပိူင်ၼိုင်ႈ။ ပေႃႈမႄႈၵူၼ်းမိူင်း ၼႂ်းမိူင်းတႆးပွတ်းႁွင်ႇၵေႃႈ ဢမ်ႇႁၼ်လီၵမ်ႉထႅမ် ၶဝ်ႈၼမ်ႉတၢင်းၵိၼ်ယဝ်ႉလႄႈ ၸင်ႇလႆႈပႂ်ႉတွၼ်းၵဵပ်းၶွၼ်ႇၵႃးၵူၼ်းမိူင်း ၼိူဝ်သဵၼ်ႈတၢင်းမိူၼ်ၼႆထႅင်ႈႁိုဝ်ၼႆ ၸဝ်ႈၵႃးၵေႃႉၼိုင်ႈ လမ်းၶၢတ်ႈလၢတ်ႈၼႄၼင်ႇၼႆ။ PSLF TNLA တဵၵ်းတဵင်ၵဵပ်းသိုၵ်း ၼႂ်းဢိူင်ႇတေႃႉသၢင်ႇ ၵူၼ်းဝၢၼ်ႈလၢႆပၢႆ။ တႄႇဢဝ်မိူဝ်ႈဝႃး ဝၼ်းထီႉ 14 ၸုၼ်ႇ 2026 ၸုမ်းသိုၵ်း PSLF TNLA တဵၵ်းတဵင်ၵဵပ်းသိုၵ်းၵူၼ်းဝၢၼ်ႈ ၼႂ်းဢိူင်ႇတေႃႉသၢင်ႇ ႁၢဝ်ႈႁႅင်းလႄႈ ႁဵတ်းႁႂ်ႈၵူၼ်းဝၢၼ်ႈလၢႆပၢႆႈၽေးသိုၵ်း ၸိူဝ်းပွၵ်ႈၶိုၼ်းႁိူၼ်းၵမ်ႈၽွင်ႈ လႆႈ 10 ပၢႆထႅင်ႈၼႆယဝ်ႉ။ လႅင်ႈၶၢဝ်ႇၼႂ်းပိုၼ်ႉတီႈလၢတ်ႈၼႄဝႃႈ တႄႇဝၼ်းထီႉ 14 ၼႆႉမႃး ၸုမ်းသိုၵ်း PSLF TNLA တဵၵ်းတဵင်ၵဵပ်းသိုၵ်းၵူၼ်းဝၢၼ်ႈ ၼႂ်းဢိူင်ႇတေႃႉသၢင်ႇၵူႈဝၢၼ်ႈ ၼိုင်ႈဝၼ်းလႂ် ဢထမ်ႇမႃႉ တဵၵ်းတဵင်ဢဝ် ဢမ်ႇယွမ်း 10 ၵေႃႉ။ တေႃႇထိုင်မိူဝ်ႈလဵဝ် ၵူၼ်းဝၢၼ်ႈၵေႃႈ တိုၵ်ႉဢွၼ်ၵၼ်ပၢႆႈယူႇ။ ပၢႆႈထႅင်ႈပွၵ်ႈၼႆႉၵေႃႈ ပဵၼ်ပွၵ်ႈထီႉသၢမ်ယဝ်ႉ ဝႃႈၼင်ႇၼႆ။ ၼႂ်းဢိူင်ႇတေႃႉသၢင်ႇၼႆႉ တေမီးဝၢၼ်ႈမိူၼ်ၼင်ႇ ဝၢၼ်ႈလူင်တေႃႉသၢင်ႇ၊ ဝၢၼ်ႈၵၢတ်ႇတေႃႉသၢင်ႇ၊ ၸႃႇပူဝ်ႇ၊ ၵလွင်းဝွင်း ဢမ်ႇၼၼ် ၵွင်းဝွင်း၊ တွင်ႇပူဝ်ႇလူဝ်ႇ၊ ၵုင်းသႃႇ၊ ၺွင်ႇပၢင်ႇလႃႉ၊ ပႃႇၶႃးလႄႈ မၢၼ်ႈၵွင်း ၸိူဝ်းၼႆႉ ႁူမ်ႈၵၼ်ပဵၼ်ဢိူင်ႇလဵဝ်။ မိူဝ်ႈပူၼ်ႉမႃး ဝၼ်းထီႉ 13 ၼၼ်ႉၵေႃႈ ၸုမ်းသိုၵ်း PSLF TNLA တဵၵ်းတဵင်ၺွပ်းၶျေႃးၵူၼ်းဝၢၼ်ႈ ဢၼ်မီးၼႂ်းဢိူင်ႇတေႃႉသၢင်ႇ ၼိုင်ႈဝၼ်းလႂ်သွင်ၵေႃႉ ၸႂ်ႉပၼ်ႇပုတ်ႈၵၼ် ၼမ်းၼႃႈၵႂႃႇသူင်ႇ PSLF TNLA ထိုင်တီႈဝၢၼ်ႈပၢင်ႇမၢၵ်ႇမိုဝ်း မိူၼ်ၵၼ်ၼႆယဝ်ႉ။ ၼင်ႇႁိုဝ် ပေႃႈမႄႈၵူၼ်းမိူင်း ၼႂ်းဢိူင်ႇတေႃႉသၢင်ႇ ၸိူဝ်းတိုၵ်ႉၵိုတ်းမီးယူႇ တီႈႁူင်းပၢႆႈၽေးသိုၵ်း ၼႂ်းဝဵင်းၸႄႈဝဵင်းၵျွၵ်ႉမႄးၼၼ်ႉ ပေႃးတေၸၢင်ႈပွၵ်ႈႁိူၼ်းၶိုၼ်းၼႆသေ မိူဝ်ႈဝႃး ဝၼ်းထီႉ 14 ပူၼ်ႉမႃးၼၼ်ႉၵေႃႈ ၸိူဝ်းပဵၼ်တူဝ်တႅၼ်းသင်ႇၶၸဝ်ႈလႄႈ ၵူၼ်းမိူင်း လႆႈႁူမ်ႈၵၼ်ၵႂႃႇႁွတ်ႈထိုင် ငဝ်ႈငုၼ်း SSPP SSA တီႈဝၢၼ်ႈႁႆး လႆႈတုၵ်းယွၼ်းတီႈၸဝ်ႈပၢင်ႇၾႃႉမိူၼ်ၵၼ်။ ၵူၺ်းၵႃႈ ၵူၼ်းမိူင်းၸိူဝ်းမီးတီႈႁူင်းပၢႆႈၽေးသိုၵ်း ယင်းပႆႇလႆႈပွၵ်ႈႁိူၼ်းၶိုၼ်း၊ ၸိူဝ်းပွၵ်ႈႁိူၼ်းၼႂ်းဢိူင်ႇတေႃႉသၢင်ႇ သမ်ႉပေႃးလႆႈပၢႆႈဢွၵ်ႇဝၢၼ်ႈၵႂႃႇထႅင်ႈယဝ်ႉ ဝႃႈၼႆ။ ၵူၼ်းမိူင်းၼႂ်းဢိူင်ႇတေႃႉသၢင်ႇ ဝဵင်းၵျွၵ်ႉမႄး လႆႈပၢႆႈၽေး ယွၼ်ႉၸုမ်းသိုၵ်း PSLF TNLA ပိုတ်ႇၼႃႈသိုၵ်း ၶႂ်ႈဢွင်ႇပေႉပၢင်တိုၵ်း တပ်ႉသိုၵ်းၸိုင်ႈတႆး RCSS SSA ၼႂ်းလိူၼ်တီႇသႅမ်ႇပႃႇ ပီ 2015 ပွၵ်ႈၼိုင်ႈ၊ ၼႂ်းလိူၼ်ၾႅပ်ႇဝႃႇရီႇ ပီ 2026 ပွၵ်ႈၼိုင်ႈ၊ ႁူမ်ႈပႃးပွၵ်ႈၵမ်းၼႆႉၵေႃႈ ပဵၼ်ပွၵ်ႈထီႉသၢမ်ယဝ်ႉ ဝႃႈၼင်ႇၼႆ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၶၢဝ်ႇၶႃႈမီးၼင်ႇၼႆသေ တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။